ၵဝ်ႈ မႅၼ်ႈ။ ဢူဝ်ႈ ၵဵင်ႇၶႃႈၼႃႇ။ ႁေႃႈ ၵေႃဢိူၺ်း ၵေႃၵႆႇ ၶေႃၶႆႇယူႇၼႆလဝ်ႈ ၶေႃၶူတ်ႇၶွင်တၢႆ။ ႁႂ်ႈၵႂႃႇႁႃသိုဝ်ႉ ၵေႃႈတမ်းၼမ်ႉၽိတ်ႉၵၼ်မၼ်းၼႃႇ။ ၵႂႃႇသင်ႇတူဝ်မႅင်းၸိမျွၵ်ႉသၢႆ သွင်လုၵ်ႈမၼ်းၵေႃႈၼေႃႈ။ ၵႂႃႇႁွမ်တူဝ်ၵႂႃႇသိုဝ်ႉပႃထႅင်ႈၼႃႇ။ ၼႆႉၼႃႇ ၵေႃဢိူၺ်း ၵေႃၵႆႇ လုၵ်ႈ ၼႆႉၼႃႇ။ ၸဝ်ႈ ၸဝ်ႈ ဝိၼ်ႇဢွၵ်ႇမႃးၼွၵ်ႈ။ ၸဝ်ႈ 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 ႁဵတ်းၼႆ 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 ၸဝ်ႈ ၼႆ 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 ၼွင်ႉ ၼွင်ႉ ႁဵတ်းၼႆ ၼွင်ႉ ႁဵတ်းၼႆ လုၵ်ႈ ယုၵ်ႉမိုဝ်း ယုၵ်ႉမိုဝ်း ယုၵ်ႉမိုဝ်းၵွၼ်ႇ ယုၵ်ႉမိုဝ်းၵွၼ်ႇ ပိၼ်ႈ ပိၼ်ႈ ၼႆ ႁဵတ်းၼႆ ႁဵတ်းၼႆ ဢၼ်ၼၼ်ႉ သႂ်ႇတႂ်ႈ ဢၼ်ၼၼ်ႉ သႂ်ႇတႂ်ႈ ၵမ်းတႂ်ႈၼႃႇ ၵမ်းႁဵတ်းၼႆ ၼၼ်ႉလႄႈ ဢဝ် ဢူဝ်ႈ ၼႃႇ တၵ်ႉတိင်ႇတိင်ႇ တၵ်ႉတိင်ႇတိင်ႇ တၵ်ႉတိင်ႇတိင်ႇၼႃႇ တၵ်ႉတိင်ႇတိင်ႇ တၵ်ႉတိင်ႇတိင်ႇၼႃႇ ႁႂ်ႈလႃႈ။